သီႇလတႃႇသ မိူဝ်ႈၵူႈပွၵ်ႈၼၼ်ႉ သင်မႃးၶႆႈထႅင်ႈ မီးၶိင်းထဝ်ႈၵေႃႉဝႃႈ ဢသၢၵ်ႈလႆႈ 70 ဢႃႈ ပႆႇၼွၼ်းၵျွင်း ပႆႇသွၵ်ႈၸေႈ ပႆႇၵမ်သိၼ်။ မၼ်းယင်းၶႂ်ႈၵိၼ်ၼိူဝ်ႉ မၼ်းယင်းၶႂ်ႈဝၢင်းၼင် ဝႃႈၶႂ်ႈဝၢင်းၸပ်း ပေႃးမၼ်းယိုဝ်းၸပ်း မၼ်းယင်းလႃႇမိုဝ်းမၼ်း မၼ်းယင်းလႃႇတူဝ်လႃႇၸႂ်မၼ်းၵွၼ်ႇ။ ပေႃးမိူဝ်ႈလႅင်းမႃးပႃး ဢဝ်ၵႂႃႇယဝ်ႉ ၸိမ်ၵွင်ႈၸိမ်ၵၢင်ႇ ၽၢင်ႉၶဝ်ႈထိူၼ်ႇ ၽိူဝ်ႇၵိူၼ်ႇမႆႈ သိုပ်ႇယွတ်ႈမိူတ်ႈလွႆ လဝ်ႈတႄးမႂ်ႇယဝ်ႉ ၶိုၼ်းၶႃႈမၼ်းၼႂ် ဝႆႉဢႃႇၵႃႇ ၸိုင်ႈလူင် ထူဝ်ႇယေႃး ၵျူဝ်းၵျႃႇ တူဝ်ၵၢင်ပိုင်ႈလၢတ်ႈ တူဝ်ၵၢင်ပၢင်တၢႆး ၸၢတ်ႈၶၢႆတၢင်းဝူဝ်း ဢမဵဝ်းလၢႆ ပိူင်တၢင်းတဝ်ႇတၢင်းလႅၼ် ဢမ်ႇမီးလႂ်ၵျၢၼ်ႇလႆႈ ပေႃးဝႃႈလႆႈဢဝ်မၼ်း ၵႅၼ်ႇၸူမ်းလႄႈၸူမ်းဝၢဝ်ႈ သႂ်ႇသႂ်ႇမၼ်းယဝ်ႉ။ ၶိင်းပူႇထဝ်ႈၼၼ်ႉ ႁဵတ်းၼႆယဝ်ႉ။ ယဝ်ႉ မၢင်ပွၵ်ႈၵေႃႈ ၵႂႃႇႁႃၶူတ်းတွၼ်ႇ၊ မၢင်ပွၵ်ႈၵေႃႈ ၵႂႃႇႁႃဢူၼ်ႈ၊ မၢင်ပွၵ်ႈၵေႃႈ ၵႂႃႇႁႃမႃမႆႉ၊ မၢင်ပွၵ်ႈၵေႃႈ ၵႂႃႇႁႃမႅင်းၼႃႈလႅၼ်၊ မၢင်ပွၵ်ႈၵေႃႈ ပေႃးလိၼ်ၵႅၼ်ႇမႃး တေၵႂႃႇႁႃၶႆႇမူတ်းသူမ်ႈ။ မၼ်းၼႆႉတႄႉ ပေႃးဢမ်ႇလႆႈၵိၼ်ႁူမ်ႈၼိူဝ်ႉႁူမ်ႈပႃ မၼ်းတိုၼ်းဝႃႈ တၢင်းပၵ်းၶႃပၵ်းၶႃး ပေႃးဢမ်ႇလႆႈႁႃမႃး မၼ်းတိုၼ်းဝႃႈ ဢမ်ႇလႆႈၵိၼ်ၽၵ်းဝၢၼ်ၼၼ်ႉၼႃႇ။ ယဝ်ႉ ၵမ်းၼႆႉ ထဝ်ႈၵေႃႈ မၼ်းထဝ်ႈယဝ်ႉၵေႃႈလႆႈၼေႃႈ ဢသၢၵ်ႈ 70 မၼ်းသမ်ႉၵႂႃႇဝဵတ်းပႃဝႃႈၼႆ။ ၵႂႃႇဝဵတ်းပႃၼႆႉ ပႃဝဵတ်းၼႆႉ ၵႂႃႇဝဵတ်းၵေႃႈ သိုဝ်ႉပႃၽၵ်းၵူတ်ႇၼေႃႈမႆႈ ၵႂႃႇၼင်ႈၼႂ်းပႃၽၵ်းၵူတ်ႇ ဝဵတ်းပႃ။ တႃမၼ်းၵေႃႈ ပေႃးဢွၵ်ႇၶီႈၼူ ႁူမၼ်းပေႃးဢွၵ်ႇၶီႈၵႆႇဢႃႈ တႆႇတၢင်းလင်ပေႃးၵႂၢမ်းယဝ်ႉ။ ၸွမ်းတြႃးယင်းမီးယူႇၼႃႇ သမ်ႉၸွမ်းဢၵုသူဝ်ႇယူႇၼႃႇ ၵႂႃႇဝဵတ်းပႃၵမ်းၼႆႉ။ ယႃႇတေဝႃႈ ဢဝ်ၼိၸ်ႉၸ တုၵ်ႉၶ ဢၼတ်ႉတ ၼႂ်းထူင်ပႃၵေႃႈ ၵႅပ်ႈၼမ်ၼႃႇၵမ်းၼႆႉ ၵမ်ႇၽူႉၽင်ႇၼမ်ယဝ်ႉၼႃႇ။ ၽႆးမၼ်းပေႃးဢမ်ႇႁတ်းလုတ်ႈၼႃႇ ပႃၽၵ်းၵူတ်ႇႁေ ငွမ်ငေႃႇ ႁေႃႇႁူဝ်ငေႃႇလွၵ်ႇသေႃႇၵမ်းၼႆႉ ၼင်ႇႁိုဝ် ပေႃးဝဵတ်းပႃၼႆႉ ဝဵတ်းမၼ်းတႄႉ ၶုၵ်းၸႂ်လႆႈၵၼ် ၶုၵ်းၸႂ်ၸွမ်းဝဵတ်းမၼ်းတႄႉ တူဝ်မၼ်းၵူၼ်းဝဵတ်းမၼ်းတႄႉ ဢမ်ႇႁူႉ။ မၼ်းပဵၼ်ၵူၼ်းဝဵတ်းမၼ်းတႄႉ ဢမ်ႇႁူႉၵၼ်ႁူႉၸွမ်းသင်ယဝ်ႉ။ ဢၼ်ဝဵတ်းမၼ်းတႄႉ ၶုၵ်းၸႂ်လႆႈယဝ်ႉ။ ၸိုဝ်ႈဝႃႈ ၶုၵ်းၸႂ်လႆႈၼႆႉ ဢဝ်ပွႆႇတူၵ်းၼမ်ႉၵႂႃႇၼႆႉ မၢၵ်ႇၼွၵ်ႇမၼ်းသမ်ႉၼၵ်းလႄႈ မၢၵ်ႇၼွင်ႇမၼ်းၼႆႉ မၢၵ်ႇၸိုၼ်းၼႃႇ ပွႆႇတူၵ်းၼမ်ႉၵႂႃႇၼႂ်းတိုင်ႇသမ်ႉ လိုဝ်ႉၶိုၼ်ႈမႃး ၸဝ်ႈဝုၼ် ဝႃႈၼႆ သိုဝ်ႉမၢၵ်ႇၼွင်ႇဝဵတ်းၼႆႉ ဝႃႈၼႆ။ ပေႃးဝဵၼ်းၸၵ်းၶိုၼ်ႈမႃး သဵင်ပၢႆဝဵၼ်းသမ်ႉမႃးသိမ် ထၢမ်မႃးၼႆမႆႈ ပေႃးပွႆႇတူၵ်းၵမ်းလဵဝ် သဵင်ၸဝ်ႈဝုၼ် ၼႆႉၵွပ်ႈသင် မၢၵ်ႇၼွင်ႇဝဵတ်းမၼ်းဝႃႈ ၸဝ်ႈဝုၼ် ၼေႃႈ မၢၵ်ႇၸိုၼ်းမၼ်းၼၼ်ႉ မၢၵ်ႇၼွင်ႇမၼ်းၼၼ်ႉ ၸဝ်ႈဝုၼ်။ ပၢႆဝဵတ်းသမ်ႉဝႃႈသိၼ်။ ဢေႃႈ ပေႃးမိူဝ်းၵျွင်းတေမီးသိၼ် ၸဝ်ႈဝုၼ် ၸဝ်ႈဝုၼ်တေမီးသိၼ် သိၼ်ၼႆႉမီးတီႈၸဝ်ႈဝုၼ်။ ပေႃးၶႂ်ႈပဵၼ်ပူႇၵျွင်းၼၢႆးၵျွင်း ၶႂ်ႈပဵၼ်ၵူၼ်းသွၵ်ႈ တေမိူဝ်းၶၢမ်ႇလႄႈ သိၼ်မိူဝ်းၶၢမ်ႇတီႈၸဝ်ႈဝုၼ်ၶဝ်လႄႈ ၼႆဝႃႈ ဝဵတ်းမၼ်းဝႃႈတႄႉ မၼ်းတႄႉဢမ်ႇႁူႉတူဝ် ၵူမ်ႈႁူဝ်ထွမ်ႇသဵင်ပႃတွတ်ႇယဝ်ႉၼႆ။ ပွႆႇတူၵ်းၵမ်းလႄႈၵေႃႈ ၸဝ်ႈဝုၼ် ဝႃႈၼႆ။ ၽိင်ႈၽိင်ႈ ပၢမ်ႇၵိၼ် ပႃတႃမွတ်ႇ ပၢမ်ႇတွတ်ႇ ပႃတႃၽၢင် ပၢမ်ႇမီးလုၵ်ႈမီးလၢင်း ပႃတႃၽႄႉ သမ်ႉပႆဝႃႈႁေ ဝႃႈ ၵမ်းပွႆႇပႃမၼ်းၵေႃႈ ၵမ်းပွႆႇဝဵတ်းပႃမၼ်း။ ယဝ်ႉၵမ်းၼႆႉ သမ်ႉမီးလုၵ်ႈဢွၼ်ႇၵေႃႉၼိုင်ႈၼေႃႈ ဢသၢၵ်ႈ 7 ၶူပ်ႇ သမ်ႉလဵၵ်ႉမႃးတၢင်းလင်မၼ်းဝႃႈ ၵမ်းၼႆႉ သမ်ႉမႃးလၢတ်ႈတေႃႇမၼ်းဝႃႈၼေႃႈ။ ၽိူဝ်ႇမႃးလၢတ်ႈတေႃႇမၼ်းဝႃႈ မႂ်းလႆႈလၢႆတူဝ် ဢၢႆႈထဝ်ႈ၊ ဢၢႆႈထဝ်ႈ မႂ်းလႆႈလၢႆတူဝ် လႆႈလၢႆတူဝ် ဢၢႆႈထဝ်ႈ၊ တွင်းမႂ်းလႆႈ ဢၢႆႈထဝ်ႈ ဝႃႈၼႆ။ တၢင်းလင်မၼ်း မၼ်းဝၢႆႇတူၺ်းၵေႃႈ မႆႈႁၼ်လွၼ်ႉၵူၼ်းၼၼ်ႉၼေႃႈ။ မၼ်းဢဝ်ၸလမ်ၼႃႇ ၽုၼ်ႇလုၵ်ႉမႃး တွင်းၼွင်ႉဝႃႈ သၼ်ႇယၢပ်ႇယၢပ်ႇၼေႃႈ မႆႈ ဢီႈသင်ၵေႃႈ ဢၢႆႈၼႆႉ မႂ်းဝႃႈသင်ၵေႃႈ လွတ်ႈဢီႈသင် ပႆၵဵပ်းၼႆႉမႃးၼႆႉ ၵူၼ်းဢီႈသင် သုၵ်ႉသၢင်ႈငႃးၽၢႆ မႂ်းမၢႆၵဝ်ဢီႈႁႃႉ ၵဝ်ၼႂ်းႁူဝ် ပေႃးသၢင်ႈငႃး ပေႃးသွၼ်ႇမႂ်း လွၼ်ႉၵူၺ်း ဝႃႈသင်ၵေႃႈ ဢၢႆႈထဝ်ႈၼႆႉ လီဝႃႈႁႃႉ ဢမ်ႇလီဝႃႈႁႃႉ ဢၢႆႈ ပေႃးမႄႈသူပဵၼ်လုၵ်ႈပဵၼ်လၢၼ်ၵဝ်ၵူၺ်းမႃး ၵူၼ်းဢီႈသင် ပဵၼ်လၢႆမႂ်း ပိူၼ်ႈဝႃႈႁႂ်ႈၵူၼ်းဢီႈသင်မႂ်း ဢူဝ်ႈ ၶႂ်ႈၵူၼ်းယမ်ယွင်ႈ လွတ်ႈလပ်းလွတ်ႈလႅမ်ၸိူင်ႉၼႆ ယမ်တဝ်ႈလႄႈ လွတ်ႈငိူင်ႉလႄႈ ဝႃႈၼႆလႄႈ ၸမ်ႁႅမ်ဢၢႆႈၼၼ်ႉၼႃႇ ဢၢႆႈၵူၼ်းလဵၼ်ႈပၢႆႈပႅတ်ႈယဝ်ႉ။ မႂ်းၵေႃႈ ထၢင်ႇၵမ်ႇႁူႉၸၵ်းႁိူၼ်းဢူႈႁိူၼ်းမႄႈႁိုဝ် ၵဝ်မိူဝ်းလၢတ်ႈပၼ်ဢူႈပၼ်မႄႈသူမႂ်း လုၵ်ႈဢွၼ်ႇဝၢၼ်ႈသွၼ်ၼႆႉ မႃးဝၢင်းၵေႃႈ ဢၢႆႈထဝ်ႈၼႆႉ လီဝႃႈ လီဝႃႈ မႃးဝႃႈ ဝႃႈၶိုၼ်ႈမိူဝ်းတႄႉၵေႃႈ ပႅပ်ႈမိူဝ်းဢူႈႁိူၼ်းမႄႈဢၢႆႈလႄႈၼႃႇ ဢီႈၼႃႈ ဢၢႆႈသၢင်ႈ ဝႃႈ ဢီႈသင်ၶႃႈ ၸဝ်ႈပူႇၸဝ်ႈလုင်း ဢလူဝ်း ဢူၺ်း သူမီးလုၵ်ႈမီးလၢင်း ပေႃးဢမ်ႇမေႃဝႃႈမေႃသွၼ်ၼႃႇမႃး ဝႃႈဝီႈလူင်ၵႂႃႇ ဢေႃႈ မၼ်းၵႂႃႇႁိုဝ်ၶႃႈ မၼ်းၵႂႃႇဝႃႈၸိူင်ႉၵႃႈလႃႇ ၽႂ်ၵႂႃႇပွင်ၽႂ်ၶႃႈ ပွင်ၽႂ်ဝႃႈႁင်းၵဝ် ၵဝ်တိုၵ်ႉဝဵတ်းပႃၵႃႈၽင်ႇၼမ်ႉၼႆႉ ဝႃႈႁင်းၵဝ် ဢၢႆႈထဝ်ႈ ဢၢႆႈထဝ်ႈ လီဝႃႈႁႃႉ လီဝႃႈႁႃႉ ၵဝ်ၼႆႉၸႂ်လမ် ဢသၢၵ်ႈၵဝ်ၼႆႉၼမ် 70 မၼ်းၼႆႉ 7 ၶူပ်ႇ သုမ်ႇၶွၼ်ႉတူပ်ႇ ၵဝ်ၶႂ်ႈၶွၼ်ႉႁႅမ် သွၼ်လပ်းသွၼ်ယမ်လေႃႇ ယႃႇပေပၼ်ငိူဝ်ႈလႄႈ လုၵ်ႈသူလၢၼ်သူ ဢလူဝ်း ဝႃႈတႄႉၶႃႈ ပူႇ ဝႃႈတႄႉၶႃႈ လုင်း ဝႃႈ ဝႃႈ ပေႃးထၢင်ႇမၼ်းၵေႃႈ ပေႃးမၼ်းဝႃႈ ၸွင်ႇၵဝ်တေမႃးလၢတ်ႈႁိုဝ် ၶႃႈ ပေႃးမၼ်းဝႃႈတႄႉ လူဝ်ႇႁႅမ်ၶႃႈ လူဝ်ႇႁႅမ်ၶႃႈ လုၵ်ႈဢွၼ်ႇၼႆႉ ဢမ်ႇလီတႄႉၶႃႈလူင်ဢႃႈ။ ၸဝ်ႈပူႇၸဝ်ႈလုင်းႁဝ်း ပေႃးထဝ်ႈယဝ်ႉ ဢသၢၵ်ႈပေႃးလႆႈ 63 သမ်ႉၵႃႈသမ်ႉ ပေႃးပၢႆပၢႆးယဝ်ႉ 11 ယဝ်ႉ။ လုၵ်ႈဢွၼ်ႇႁဝ်းၶႃႈလႆႈ ၸွင်ႇႁႃလႆႈ 6 ၶူပ်ႇ 7 ပီၵူၺ်း။ မၼ်းၵူၼ်းလီတႄႉၶႃႈ သုတ်းၸၢင်ႈဢႃႈ ၽၢႆႇလႅတ်ႇပိူၼ်ႈယဝ်ႉ မၼ်းဝႃႈ ဝီႈလူင်ၵႂႃႇလုၵ်ႈဢွၼ်ႇၵူၼ်းၼႆႉ ဝႆႉၶိုၼ်းမႃးၵွၼ်ႇၶႃႈ ဝႃႈၼႆၵေႃႈ မႆႈဢၢႆၵေႃႈ ၶိုၼ်ႈႁိူၼ်းမိူဝ်းတႄႉဢေႃႈ။ ဢၢႆႈ မႂ်းႁိုဝ် မႂ်းၵႂႃႇဝႃႈႁင်းၸဝ်ႈပူႇၸဝ်ႈလုင်းသူၼႆႉႁိုဝ် မိူဝ်ႈၼႆႉ။ ဢေႃႈ ၶႃႈဝႃႈႁိုဝ်ၶႃႈ ၶႃႈဝႃႈႁိုဝ်ၶႃႈ မႄႈ ၶႃႈဝႃႈႁိုဝ်ၶႃႈ။ မႂ်းဝႃႈႁင်းၸဝ်ႈပူႇၸဝ်ႈလုင်း ၸဝ်ႈလုင်းသူဝႃႈ ဢၢႆႈထဝ်ႈလၢႆလၢႆတူဝ် လၢႆလၢႆတူဝ် ဢၢႆႈထဝ်ႈမၼ်းၼႆႁိုဝ်။ မႂ်းဢမ်ႇလီဝႃႈ မႂ်းလီၺႃးၶွၼ်ႉၵွၼ်ႇ ၼႆ မႂ်းဢမ်ႇၺႃးၶွၼ်ႉ မႂ်းဢမ်ႇလၢပ်ႇမႃး မႂ်းဢမ်ႇတၢပ်ႇပၼ် မႂ်းဢမ်ႇသွၼ်ၵႄႇမႂ်း လႄႈၵေႃႈ မႂ်းလီႁၢႆႉၼႃႇ မႂ်းဝႃႈဝီႇလူင်ၵႂႃႇမႂ်းၵေႃႈ ၸႂ်ႈတႄႉၸႂ်ႈဝႃႈ ၸဝ်ႈၶႃႈ မႄႈဢိူၺ်း ထုၵ်ႇၺႃးၵေႃႈ တွင်ႇၺႃး၊ ဢမ်ႇထုၵ်ႇၺႃးၵေႃႈ ယႃႇပေႁဵတ်းႁႂ်ႈၺႃးၶႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းတေယွၼ်းလၢတ်ႈၵႂၢမ်းၶွင်သွင်ၵမ်းၶႃႈ။ လၢတ်ႈလႄႈ လၢတ်ႈလႄႈ။ ဢၼ်ၶႃႈႁဝ်းၶဝ်ၶႂ်ႈလၢတ်ႈ မႄႈဢိူၺ်း မႄႈ ပူႇႁဝ်းၼႆႉ ပူႇတႄႉပူႇၶႃႈ။ ပေႃးတူၺ်းၼႃႈမၼ်းတႄႉႁူႇ ပေႃးတူၺ်းတူဝ်မၼ်းတႄႉပဵၼ်ပူႇၶႃႈ။ ၵွႆးၵႃႈ တူၺ်းဢႃႇယုတၢင်းႁဵတ်းမၼ်း သမ်ႉပဵၼ်လုၵ်ႈဢွၼ်ႇၶႃႈယိူင်ႈ တိုၵ်ႉယွၼ်ႇႁႃ ယွၼ်ႇႁႃ ပိူၼ်ႈတႄႉယွၼ်ႇႁႃ ပိူၼ်ႈဢမ်ႇဢဝ် မၼ်းၼၼ်ႉယွၼ်ႇႁႃဢဝ်ၶႃႈယိူင်ႈ။ မၼ်းတွင်းတိုၵ်ႉဝဵတ်းပႃႇၶႃႈယိူင်ႈ တႃမၼ်းတႄႉႁူ တႃမၼ်းတႄႉႁူ ၼင်မၼ်းတႄႉပဵၼ်ပူႇၶႃႈ။ ၼင်မၼ်းတႄႉႁဵဝ်ႇ ၶဵဝ်ႈမၼ်းတႄႉဝၢင်ႇၶႃႈ။ ပိူၼ်ႈတႄႉသွင်ၽၢၵ်ႇၶႃႈ ပိူၼ်ႈတမ်းမူၺ်ႉယႃႈၶဝ်ႈတႅၵ်ႇပွၵ်ႈတဵၼ်းၶႃႈ။ ပူႇ မၼ်းသမ်ႉၵႂႃႇယူႇဝဵတ်းပႃႇၶႃႈမႄႈ တွင်းတေၸႂ်ႈၶႃႈႁိုဝ်။ ၶႃႈၵေႃႈဝႃႈဢၢႆထဝ်ႈ ၵွပ်ႈပိူဝ်ႈပဵၼ်ၵၢၼ်လုၵ်ႈဢွၼ်ႇၼႆ ၶႃႈၵေႃႈဝႃႈဢၢႆထဝ်ႈၶႃႈ။ ၶႃႈတႄႉ သင်ဝႃႈၶႃႈပႃးမၢၵ်ႇၼပ်ႉၵမ်သိၼ်ၼွၼ်းၵျွင်း ပိူၼ်ႈတေဝႃႈၶႃႈဢၢႆထဝ်ႈၶႃႈ။ မၼ်းသမ်ႉပဵၼ်ၵူၼ်းထဝ်ႈႁဵဝ်ႇလႄႈ သမ်ႉမႃးႁဵတ်းဝဵတ်းပဵၼ် ဝဵတ်းပႃႇဝဵတ်းပူႇၼႆႉၵေႃႈ ၶႃႈတေတိုၵ်ႉၵႂႃႇပဵၼ်ၵၢၼ်လုၵ်ႈဢွၼ်ႇၵေႃႈ တိုၵ်ႉၵႂႃႇဝႃႈဢၢႆႁဝ်းမၼ်းၵေႃႈၶႃႈယူႇ။ ၼႆ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇႁဝ်းၶႃႈၼႆႉ မၼ်းဝႃႈ ပူႇႁဝ်းၶႃႈ ဢမ်ႇသွၵ်ႈၸေႇၼွၼ်းၵျွင်းသင် ဢမ်ႇမီးသိၼ်မီးထမ်းသင်လႄႈ တိုၵ်ႉႁဵတ်းၵၢၼ်လုၵ်ႈဢွၼ်ႇယူႇလႄႈ မၼ်းဝႃႈပဵၼ်ဢၢႆထဝ်ႈ ဝႃႈၼႆ ၶႃႈဝႃႈဢမ်ႇၼွၼ်းၵျွင်းတႄႉၶႃႈယူႇ။ ၸႂ်ႈယဝ်ႉဝႃႈ ဢမ်ႇၼွၼ်းၼႃႇ။ ၶၢဝ်းလိူၼ်ႁႃႈၼၼ်ႉ ၵဝ်မိူဝ်းၼွၼ်းၵျွင်းၵွႆးၵွႆး မၼ်းမႆႈႁိုင်။ ပေႃးလႅတ်ႇမႆႈမႃးယဝ်ႉ ႁိူၼ်းၵဝ်ၼၼ်ႉ ပေႃးလီၼွၼ်း ၵဝ်ၵႆႉမိူဝ်းၼွၼ်းလဵၼ်ႈၵႃႈၵျွင်း။ ၼွၼ်းၽႅဝ် ယိူဝ်ႈဢမ်ႇသွၵ်ႈသေၵမ်သိၼ်ၼင်ႇၶႃႈယူႇ။ ဢမ်ႇသွၵ်ႈၼႃႇၼၼ်ႉတႄႉ ၶိုဝ်းတေၵမ်ၼႃႇ။ ပီၼႆႉ ၼွၼ်းၵျွင်းသွၵ်ႈသေၶႃႈ ပူႇဢိူၺ်း လုင်းဢိူၺ်း ၵူဝ်လွၼ်ႉဝႃႈထႅင်ႈ။ ၵဝ်တေၼွၼ်းလၢႆပီၼႆႉ ၵဝ်တေၼွၼ်းၼီႈၼွၼ်းၼႅၼ်းႁႄႉၵွၼ်ႇ။ ၼႆႉ ပဵၼ်သီႇလတႃႇသၼႃႇ။ ၵမ်းၼႆႉ မိူဝ်းၼွၼ်းၵျွင်းယဝ်ႉ မိူဝ်းၼွၼ်းၵျွင်းဢႃႈၼေႃႈ။ မႃးမိူဝ်းၼွၼ်းၵျွင်းၼႆႉ ၵႂၢမ်းသင်သမ်ႉလႆႈဝႃႈတၵႃႇႁဝ်း။ ဢမ်ႇလႆႈၵမ်ႇမထၢၼ်းသင် ဢမ်ႇလႆႈၵမ်ႇၼမ်ႉမၵ်ႉ ဢမ်ႇလႆႈၵမ်ႇၼမ်ႉမၢၵ်ႇသင် ဢမ်ႇလႆႈမဵဝ်း။ ၵမ်းၼႆႉ ပိူၼ်ႈၵေႃႈၼပ်ႉမၢၵ်ႇၵၼ်ၼႃႇ ၵေႃႈ မၼ်းၵေႃႈၼပ်ႉမၢၵ်ႇၵမ်းၼႆႉ ပိူၼ်ႈၼပ်ႉမၢၵ်ႇ ပိူၼ်ႈဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢမ်ႇၸႂ်ႈႁႃႉၼေႃႈ။ ဢၼိၸ်ႉၸ ႁႂ်ႈၶုၵ်းၸႂ်လႆႈတူဝ်ၵဝ်ၼႆႉ မၼ်းဢမ်ႇမႄး။ တုၵ်ႉၶ ႁႂ်ႈၶုၵ်းတူဝ်လႆႈတူဝ်ၵဝ်ၼႆႉ ယူႇလႆႈၸရႃႇပျႃႇထိ မရၼ ပိတုၵ်ႉၶ တုၵ်ႉၶၼႆႉ ဢမ်ႇပူၼ်ႉလႆႈ။ ဢၼတ်ႉတ ဢမ်ႇမီးတွၼ်ႈမီးၵႅၼ်ႇ ပေႃးတၼ်းတူၼ်ႈၵူၺ်ႈ ၵဝ်ယူႇလူၺ်ႈလူမ်းၵူၺ်း ဢၼ်ဝႃႈၼၼ်ႉ ၵိုဝ်းလူၺ်ႈထၢတ်ႈသီႇပႃး ၵွႆးဝႆႉ ဢၼ်ဝႃႈၼၼ်ႉ ၽူႈႁဝ်းၸိူဝ်းၼႆႉ ဝူၼ်ႉပဵၼ်ၼႆ ပိူၼ်ႈၽႃႇဝၼႃႇ။ မၼ်းၼပ်ႉမၢၵ်ႇၵမ်းၼႆႉ မၼ်းၼင်ႈႁဵတ်းငၢမ်းၼပ်ႉၵေႃႈ မၼ်းၵေႃႈၼပ်ႉမၢၵ်ႇလႄႈ ၵေႃႈဝႃႈႁိုဝ်ၼေႃႈ ၵဝ်တေဢၢပ်ႈထၢမ်ပိူၼ်ႈ ၵဝ်သမ်ႉထဝ်ႈႁႄႉပိူၼ်ႈ။ သင်ဝႃႈၵူၼ်းၼုမ်ႇမႃးထၢမ်ၵဝ်တႄႉ ၵဝ်ၵေႃႈၵိုင်ႇတၢင်းလၢတ်ႈ ၵဝ်တေၵႂႃႇထၢမ်ပိူၼ်ႈၼႆ ပိူၼ်ႈၵိုင်ႇတၢင်းလၢတ်ႈ ၵဝ်ထဝ်ႈပိူၼ်ႈႁၢမ်ႈၼုမ်ႇၼႆတႄႉ မႄႈမႃးလႄႈ ၵဝ်ၵေႃႈတေၼပ်ႉမၢၵ်ႇၵွႆးၵဝ်ယဝ်ႉဢႃႈ မၼ်းၵေႃႈဝႃႈၼႆတႄႉ။ မႃးၼပ်ႉလႄႈ တၢင်းႁူဝ်လႄႈ လုၵ်ႈယႂ်ႇဢိတ်းၼိုင်ႈ မႃးဝႃႈ မၢၵ်ႇႁၢင်ႈမၢၵ်ႇလၢင်းလူင် မၢၵ်ႇဢူဝ်းလူင် ၵမ်းၼႆႉ မၢၵ်ႇလၢင်းလူင် မၢၵ်ႇဢူဝ်းလူင် မၼ်းၼပ်ႉလူင်းမႃး ဢဝ်မႃး မၢၵ်ႇမူင်ႈ မၢၵ်ႇၽႆး မၢၵ်ႇၽႃႈ မၢၵ်ႇလူႇလႃႇ မၢၵ်ႇသပႄႇ မၢၵ်ႇတွႆႇၶႄႇ မၢၵ်ႇႁူဝ်လဵင်း မၢၵ်ႇမေႃႈယႃႈ မၢၵ်ႇၽႃႈ မၢၵ်ႇၼူမ်းဝူဝ်း မၢၵ်ႇဢူဝ်း မၢၵ်ႇဢိူၼ်ႇ မၢၵ်ႇၽုၺ်း မၢၵ်ႇပီး မၢၵ်ႇၽိတ်ႉ မၢၵ်ႇၶိူဝ် ၼႆမႃး ဢဝ်ပၼ်ႇမႃးၼိူဝ် မၢၵ်ႇၽႆး ဢဝ်မႃးၼႆႉ မၢၵ်ႇၶၢမ် မၢၵ်ႇၼွတ်ႈ မၢၵ်ႇလွတ်ႇ ႁဵတ်းၼႆၵႂႃႇၼႆႉ။ မၼ်းဝႃႈ မၢၵ်ႇၵူႈမဵဝ်း ၵႆႈမၢၵ်ႇၼၼ်ႉတႄႉ ႁၢမ်ႈၼၢၼ်းယဝ်ႉၼႃႇ ႁၢမ်ႈၼၢၼ်းၸေးၼႃႇ။ ယၢင်ႇဢေႈ ပိူၼ်ႈၼပ်ႉဢွၼ် လိုၼ်းၵဝ်ပေႃးယဝ်ႉ ဢွၼ်တၢင်းၵဝ် ပိူၼ်ႈဝႃႈ မၢၵ်ႇၸေးၸဵင်ႇၵဝ်ၼႆႉႁိုဝ်ၼေႃႈ။ ထၢမ်မႃးၼႆၼႆႉ ၵဝ်ဝႃႈလႅင်းၸဵၼ်းၸႂ်လႄႈဝႃႈၼႆ သမ်ႉပေႃးဝႃႈ ၵူႈၸိူဝ်ႉၵူႈမဵဝ်း တဵမ်ၼိူဝ်ႁူၺ်ႈၼိူဝ်ၵူၼ်း တဵမ်မၢၵ်ႇၶိင်းငွၵ်ႈၶိုၼ်ႈၸႃႉၼႆ ပိူၼ်ႈဝႃႈတၢၼ်ႇၵဝ် တဵမ်မၼ်းမၢၵ်ႇၼိမ်မႃး မၢၵ်ႇၶၢင်ႇမၢၵ်ႇၵေႃႈ ပေႃးဝႃႈမူတ်းယဝ်ႉ ပိူၼ်ႈတေဝႃႈဢီႈသင် ဝႃႈၼႆၵေႃႈ ၼႆၵေႃႈ လႆႈငွႆးထွမ်ႇပိူၼ်ႈ ႁူမၼ်းသမ်ႉလိုင်ႈလီလိုင်ႈလၢင်ႇဝႆႉ ပေႃးယိၼ်းလီၵေႃႈၼႆ မၼ်းၵေႃႈႁႄႉႁူထွမ်ႇပိူၼ်ႈလႄႈၵေႃႈ ၽႃႇဝၼႃႇႁႂ်ႈပိူၼ်ႈၼေႃႈၼႃႇ။ ၵွၼ်ႇဝႃႈ ႁိမ်းမၼ်းသမ်ႉဝႃႈယၢမ်းၼႆ ဢၼိၸ်ႉၸ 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 ၼႆဝႃႈယၢမ်းၼႆ မၼ်းယိၼ်းယဝ်ႉ ၶုယုၵ်ႉၶယၵ်ႉၵႂႃႇႁိမ်းၸွၵ်း ၵမ်းၼႆႉလႆႈယဝ်ႉ လႆႈယဝ်ႉ ၵမ်းၼႆႉၵေႃႈမေႃယဝ်ႉ ႁႂ်ႈလႆႈၵမ်းၼႆႉ ၵႂႃႇၽႃႇဝၼႃႇၵမ်းၼႆႉ ပိူၼ်ႈဝႃႈ ဢၼိၸ်ႉၸ သမ်ႉဝႃႈၸွမ်းပိူၼ်ႈလီဝႃႈ ဢၸိတ်ႉတ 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 မၼ်းပဵၼ်ၼႆ မၼ်းပဵၼ်ၼႆၼႃႇ။